မႂ်ႇသုင်ၶႃႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈပီႈၼွင်ႉႁဝ်းၶႃႈ ၽူႈၶဝ်ႈမႃးပၼ်ႁႅင်းတူၺ်းဝီႇတီႇဢူဝ်ႇၶႃႈႁဝ်း ၽၢၼ်ႇတၢင်းၶျွင်ႈယူႇထုပ်ႉ လႄႈ တၢင်းၽဵတ်ႉၾဵတ်ႉပုၵ်ႉၶႃႈႁဝ်းၼႆႉၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းၼႆႉၵေႃႈ မႃးထူပ်းၵၼ်ၸွမ်းၶႃႈႁဝ်း ၼႂ်းလၢႆးၵၢၼ် ႁဵၼ်းသွၼ်ဢဝ်လိၵ်ႈထႆးၼႆႉၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈတေၵႂႃႇသဵင်သုင် လႄႈ တင်းသဵင်တႅမ်ႇၼႆႉၶႃႈၼေႃႈ။ မိူဝ်ႈပၢတ်ႈပူၼ်ႉမႃးၵေႃႈ ႁဝ်းၶႃႈလႆႈႁဵၼ်းၵႂႃႇ သဵင်ၵၢင်ၼႆႉၶႃႈၼေႃႈ။ သဵင်ၵၢင်ၵေႃႈ ဢွၵ်ႇလႆႈႁႃႈသဵင်ၼႆႉၶႃႈၼေႃႈ။ ႁဝ်းၶႃႈၵေႃႈလႆႈႁဵၼ်းၵႂႃႇယဝ်ႉၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶႃႈ ၶဝ်ႈမႃးတူၺ်းမႂ်ႇမႂ်ႇ တီႈၶျွင်ႈယူႇထုပ်ႉၶႃႈႁဝ်းၼႆႉၵေႃႈ ပေႃးဝႃႈပႆႇလႆႈတူၺ်းၼႆၵေႃႈ ၶဝ်ႈတူၺ်းလႆႈတီႈယူႇထုပ်ႉၶႃႈႁဝ်းၵေႃႈလႆႈယူႇၼႆႉၶႃႈၼေႃႈ။ တီႈၼႂ်းၶျွင်ႈၶႃႈႁဝ်းၼႆႉၶႃႈၼေႃႈ။ ပီႈၼွင်ႉၶႃႈၵေႃႈ ၶဝ်ႈၵႂႃႇတူၺ်းတီႈၼၼ်ႈၵေႃႈလႆႈၼႆႉၶႃႈၼေႃႈ။ ပီႈၼွင်ႉၶႃႈလႆႈႁဵၼ်းယဝ်ႉၼႆၵေႃႈ ႁဝ်းၶႃႈတေသိုပ်ႇလဵပ်ႈႁဵၼ်းသဵင်သုင် လႄႈ တင်းသဵင်တႅမ်ႇၼႆႉၶႃႈၼေႃႈ။ သဵင်သုင် လႄႈ သဵင်တႅမ်ႇၼႆႉ ဢွၵ်ႇလႆႈသၢမ်သဵင်ၼႆႉၶႃႈၼေႃႈ။ ႁဝ်းၶႃႈတေမႃးလဵပ်ႈႁဵၼ်းတူၺ်းၵႂႃႇၸွမ်းၵၼ်ၼႆႉၶႃႈၼေႃႈ ဝႃႈမၼ်းမီးသင်ၽွင်ႈၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ပီႈၼွင်ႉၶႃႈလႆႈႁၼ်ယူႇၼႆႉၵေႃႈ တေပဵၼ်သဵင်သုင်ၼႆႉၶႃႈၼေႃႈ။ ၽိုၵ်းဢၢၼ်ႇ သၵူတ်ႇၶမ်းဝၼ်းၼယုၵ်ႉၼႆႉၶႃႈၼေႃႈ။ ဢၵ်ႉသွၼ်သုင်မီး 11 တူဝ်ၼႆႉၶႃႈၼေႃႈ လႆႈၵႄႇၼႆႉၶႃႈ။ ပီႈၼွင်ႉၶႃႈၵေႃႈ တေတွင်းၵၼ်ယူႇၼႆႉၶႃႈၼေႃႈ ဝႃႈ ဢၵ်ႉသွၼ်သုင်ၼႆႉၶႃႈၼေႃႈ သဵင်ထႆးသဵင်သုင်ၼႆႉ မၼ်းမီးယၢင်ႇၽွင်ႈ မီးတူဝ်သင်လၢႆၼႆ ပီႈၼွင်ႉၶႃႈၵေႃႈ တေတွင်းၵၼ်ယူႇၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶႃႈဢမ်ႇတွင်းၼႆၵေႃႈ ၼႆႉၶႃႈၼေႃႈ မီးယူႇတၢင်းတႂ်ႈၼႆႉၼႆႉၶႃႈၼေႃႈ။ ၶႃႈတႅမ်ႈဝႆႉယူႇၼႆႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ဢွၵ်ႇသဵင်သုင်မူတ်းမူတ်းၼႆႉၶႃႈၼေႃႈ။ ข ไข่ ၼႆႉၶႃႈၼေႃႈ၊ ข ขวด ศ สิ่ง ฐ ฐาน ถ ถุง ผ ผึ้ง ฝ ฝา ศ ศาลา ษ ฤๅษี ส เสือ ห หีบ ၼႆႉၶႃႈၼေႃႈ။ လႄႈ မီးသၢမ်သဵင်ၼႆႉၶႃႈၼေႃႈ၊ မီးသၢမ်သဵင်ၼႆႉၶႃႈ။ ဢၼ်ၼႆႉၵေႃႈ ပီႈၼွင်ႉၶႃႈ တေလႆႈလႆႈဝႆႉၼႆႉၶႃႈၼေႃႈ။ ပေႃးပီႈၼွင်ႉၶႃႈ လႆႈဝႆႉဝႃႈ ႁူႉၸၵ်းဝႆႉယဝ်ႉဝႃႈ သဵင်သုင်ၼၼ်ႉ ပဵၼ်တူဝ်သင်လၢႆၼႆၵေႃႈ ပေႃးဝႃႈလႆႈၸိူင်ႉၼၼ်ယဝ်ႉၼႆၵေႃႈ ၵမ်းၼႆႉၵေႃႈ ၶႃႈတေမႃးၽိုၵ်းဢွၵ်ႇသဵင်ၼႆႉၶႃႈၼေႃႈ။ သဵင်သုင်ၼႆႉ ဢွၵ်ႇလႆႈသၢမ်သဵင်ၼႆႉၶႃႈၼေႃႈ။ ဢွၵ်ႇလႆႈသဵင်သႃမၼ်းၼႆႉၶႃႈၼေႃႈ၊ ယဝ်ႉၵေႃႈ သဵင်ဢဵၵ်ႇ သဵင်ထူဝ်းၼႆႉၶႃႈၼေႃႈ။ ဢွၵ်ႇလႆႈသၢမ်သဵင်ၼႆႉၶႃႈၼေႃႈ။ သဵင်တြီလႄႈတင်း သဵင်ၸတ်ႉတဝႃႇၼႆႉ မီးၼႆႉၶႃႈၼေႃႈ။ ႁဝ်းၶႃႈတေပႃးၽိုၵ်းဢၢၼ်ႇဝႃႈၸွမ်းၵၼ်ၶႃႈၼေႃႈ။ ข อา ขา ၼႆႉၶႃႈၼေႃႈ။ ဢၼ်ၼႆႉပဵၼ် ข ไข่ ၼႆႉၶႃႈၼေႃႈ။ ข อา ขา ข อา ขา ไม้เอก ข่า ข อา ขา ไม้โท ข้า ขา ข่า ข้า ဢၢၼ်ႇဝႃႈၵၼ်ၸိူင်ႉၼႆၶႃႈၼေႃႈ။ ၼႆႉၵေႃႈ ဢဝ်သရႃႇဢီးမႃးၼႆႉၶႃႈၼေႃႈ။ ข อี ขี ข อี ขี ไม้เอก ขี่ ข อี ขี ไม้โท ขี้ ขี ขี่ ขี้ ၼႆႉၶႃႈၼေႃႈ။ ข อู ขู ข อู ขู ไม้เอก ขู่ ข อู ขู ไม้โท คู่ ขู ขู่ คู่ ข เอ เข ข เอ เข ไม้เอก เข่ ข เอ เข ไม้โท เข้ เข เข่ เข้ ၼႆႉၶႃႈၼေႃႈ။ ข แอ แข ข แอ แข ไม้เอก แข่ ข แอ แข ไม้โท แข้ แข แข่ แข้ ข โอ โข ข โอ โข ไม้เอก โข่ ข โอ โข ไม้โท โข้ โข โข่ โข้ ဢၼ်ၼႆႉၵေႃႈ တေပဵၼ်သရႃႇဢူဝ်းၼႆႉၶႃႈၼေႃႈ။ ၵမ်းၼႆႉၵေႃႈ သရႃႇဢေႃးၼႆႉၶႃႈ။ ข ออ ขอ ข ออ ขอ ไม้เอก ข่อ ข ออ ขอ ไม้โท ข้อ ขอ ข่อ ข้อ ข ไอ ไข ข ไอ ไข ไม้เอก ไข่ ข ไอ ไข ไม้โท ไข้ ไข ไข่ ไข้ ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ သရႃႇဢဝ်းၼႆႉၶႃႈၼေႃႈ။ ข เอา เขา ข เอา เขา ไม้เอก เข่า ข เอา เขา ไม้โท เข้า เขา เข่า เข้า ၼႆႉၶႃႈ။ ၵိုတ်းသဵင်တူဝ်ၼႆႉၵေႃႈ ဢွၵ်ႇမိူၼ်ၵၼ်ၼႆႉၶႃႈၼေႃႈ၊ ဢွၵ်ႇသၢမ်သဵင်မိူၼ်ၵၼ်ၶႃႈ။ ပေႃးပီႈၼွင်ႉၶႃႈ လႆႈဢၼ်ၼႆႉဢၼ်ၼိုင်ႈၼႆၵေႃႈ ၸိူဝ်းၼႆႉၵေႃႈ လႆႈမူတ်းယဝ်ႉၼႆႉၶႃႈၼေႃႈ၊ မိူၼ်ၵၼ်ၵူၺ်းၼႆႉၶႃႈၼေႃႈ။ မိူၼ်ၸိူင်ႉဢၼ်ၼႆႉၼႆၵေႃႈ ပေႃးဢဝ်သရႃႇဢီးမႃးသႂ်ႇၵေႃႈ ผ อี ผี ၼႆႉၶႃႈၼေႃႈ။ ผ อี ผี ၵေႃႈပဵၼ် ผี ၼႆႉၶႃႈၼေႃႈ။ ผ อี ผี ไม้เอก ผี่ ไม้โท พี่ ผี ผี่ พี่ ၼႆႉၶႃႈၼေႃႈ။ တေဝႃႈၵႂႃႇၸိူင်ႉၼၼ်ၶႃႈၼေႃႈ။ ပေႃးဝႃႈလႆႈသီႇဢၼ် ပေႃးဝႃႈလႆႈဢၼ်ၼိုင်ႈယဝ်ႉၼႆၵေႃႈ မၼ်းၵေႃႈလႆႈမူတ်းယဝ်ႉၼႆၶႃႈၼေႃႈ၊ မိူၼ်ၵၼ်ၵူၺ်းၼႆၶႃႈၼေႃႈ။ ၵမ်းၼႆႉၵေႃႈ ၶႃႈတေၵႂႃႇသဵင်တႅမ်ႇၼႆၶႃႈၼေႃႈ။ သဵင်တႅမ်ႇၼႆႉ မီး 24 တူဝ်ၼႆၶႃႈၼေႃႈ။ ပီႈၼွင်ႉၶႃႈၵေႃႈ တေတွင်းၵၼ်ယူႇၼႆၶႃႈၼေႃႈ။ ပေႃးဢမ်ႇတွင်းၼႆၵေႃႈ ၼႆၶႃႈၼေႃႈ၊ ဢၼ်ပီႈၼွင်ႉၶႃႈႁၼ်ယူႇၼႆႉၼႆၶႃႈၼေႃႈ။ သဵင်တႅမ်ႇၼႆႉၵေႃႈ ဢွၵ်ႇလႆႈသၢမ်သဵင်မိူၼ်ၵၼ်ၼႆၶႃႈၼေႃႈ။ ၵမ်းၼႆႉၵေႃႈ ႁဝ်းၶႃႈတေၽိုၵ်းဢၢၼ်ႇဝႃႈၵႂႃႇၸွမ်းၵၼ်ၼႆၶႃႈၼေႃႈ။ သဵင်တႅမ်ႇၼႆႉ ဢွၵ်ႇလႆႈသၢမ်သဵင်မိူၼ်ၵၼ်ၼႆၶႃႈၼေႃႈ။ ၵူၺ်းၵႃႈဝႃႈ ႁဝ်းၶႃႈတေလႆႈသတိၼႆၶႃႈၼေႃႈ။ သဵင်တႅမ်ႇၼႆႉ မၼ်းတေဢမ်ႇမိူၼ်သဵင်သုင်ၼႆၶႃႈၼေႃႈ။ ဢွၵ်ႇလႆႈသဵင်သႃမၼ်းၼႆၶႃႈၼေႃႈ။ ယဝ်ႉၵေႃႈ ၵွပ်ႈသင်လႄႈ ၶႃႈႁဝ်းတႅမ်ႈဝႆႉၸိူင်ႉၼႆၶႃႈၼႃႇၼႆ ႁၢင်ႈမၼ်းတေပဵၼ်ႁၢင်ႈဢၼ်ၼႆႉၶႃႈၼေႃႈ။ ႁၢင်ႈမၼ်းတေပဵၼ်ႁၢင်ႈဢၼ်ၼႆႉ။ ၵူၺ်းၵႃႈဝႃႈ သမ်ႉဢွၵ်ႇသဵင်ထူဝ်းၼႆၶႃႈၼေႃႈ။ တေလႆႈသတိၵၼ်ၼေႃႈ။ ဢၼ်ၼႆႉသမ်ႉ ႁၢင်ႈမၼ်းပဵၼ်သဵင်မႆႉထူဝ်း သမ်ႉဢွၵ်ႇသဵင်တရီးၼႆၶႃႈၼေႃႈ။ ၶႃႈတေလၢတ်ႈၼႄထႅင်ႈၵမ်းၼႆၶႃႈၼေႃႈ၊ ၵူဝ်ပီႈၼွင်ႉၶႃႈၵၢင်ႈၼႆၶႃႈၼေႃႈ။ ဢၼ်ၼႆႉပဵၼ်ႁၢင်ႈမၼ်းၼႆၶႃႈၼေႃႈ။ ထႆးၶဝ်ႁွင်ႉဝႃႈ รูปไม้เอก ၼႆၶႃႈၼေႃႈ။ ပေႃးတၢင်းတႆးၶႃႈၵေႃႈ ႁၢင်ႈမၼ်းပဵၼ်မႆႉဢဵၵ်ႇၼႆၶႃႈၼေႃႈ။ ပေႃးသဵင်သမ်ႉပဵၼ်သဵင်ထူဝ်းၼႆၶႃႈၼေႃႈ။ ဢၼ်ၼႆႉသမ်ႉ ႁၢင်ႈမၼ်းပဵၼ်သဵင်ထူဝ်းၼႆၶႃႈၼေႃႈ။ ထႆးၶဝ်ႁွင်ႉဝႃႈ รูปมันเป็นรูปไม้โท ၼႆၶႃႈၼေႃႈ။ သဵင်သမ်ႉပဵၼ်သဵင်တရီးၼႆၶႃႈၼေႃႈ၊ ဢွၵ်ႇသဵင်တရီးၼႆၶႃႈၼေႃႈ။ ၶႃႈတေဢွၵ်ႇၼႄပီႈၼွင်ႉၶႃႈၼႆၶႃႈၼေႃႈ။ ค อา คา ၼႆၶႃႈ။ ဢၼ်ၼႆႉတႄႉၵေႃႈ ပဵၼ်သဵင်သႃမၼ်းၼႆၶႃႈၼေႃႈ။ ค อา คา ไม้เอก คะ ၼႆၶႃႈၼေႃႈ။ ဢမ်ႇၸႂ်ႈဝႃႈ ไม้เอก ขา ၶႃႈၼႃႇ၊ တေလႆႈဝႃႈ ไม้เอก คะ ၼႆၶႃႈၼေႃႈ။ ค อา คา ไม้โท ขา ၼႆၶႃႈ။ ဢၼ်ၼႆႉပဵၼ်သဵင်ယၢဝ်း ယၢဝ်းၵႂႃႇဝူၼ်ႉတီႈၼႆႈၶႃႈၼေႃႈ။ ဝႃႈၵႂႃႇၸိူင်ႉၼၼ်ၼႆၶႃႈၼေႃႈ။ ขา คะ คา ၼႆၶႃႈ။ ค อี คี ค อี คี ไม้เอก คิ ค อี คี ไม้โท คิ คี คิ คิ ၼႆၶႃႈၼေႃႈ။ ค อู คู ค อู คู ไม้เอก คุ ค อู คู ไม้โท คุ คู คุ คุ ၼႆၶႃႈၼေႃႈ။ သဵင်မၼ်းဢွၵ်ႇၵႂႃႇၸိူင်ႉၼၼ်ၼႆၶႃႈၼေႃႈ။ မိူၼ်ၸိူင်ႉဢၼ်ၼႆႉၵေႃႈ ข อา ขา ข อา ขา ไม้เอก ข่า ข อา ขา ไม้โท ข่ะ ขา ข่า ข่ะ ဢၼ်ၼႆႉပဵၼ်သဵင်သုင်ၶႃႈၼေႃႈ။ သဵင်တႅမ်ႇႁမ်ႉ ค อา คา ค อา คา ไม้เอก ค่ะ ค อา คา ไม้โท ขะ ขา ข่ะ ขะ ၼႆဝႃႈၵႂႃႇၸိူင်ႉၼၼ်ၶႃႈၼေႃႈ။ သဵင်ပိူၵ်ႇဢၼ်ၼႆႉၼိုင်ႈၼႆၶႃႈ။ ค แอ แค สระแอ ၶႃႈၼေႃႈ။ ค แอ แค ค แอ แค ไม้เอก แค่ ค แอ แค ไม้โท แคะ แข แค่ แคะ ค อำ คำ ၼႆၶႃႈၼေႃႈ။ ဢၼ်ၼႆႉပဵၼ်သရႃႉဢမ်ႇၶႃႈၼေႃႈ။ ค อำ คำ ค อำ คำ ไม้เอก ค่ำ ค อำ คำ ไม้โท ขำ ขำ ค่ำ ขำ ၼႆၶႃႈ။ ค อา คา ค อา คา ไม้เอก ข้า ค อา คา ไม้โท ขา ขา ข้า ขา ပေႃးဝႃႈ ฆ่าตาย ၼႆ ၸႂ်ႉတူဝ်ၼႆႉၶႃႈၼႃႇ။ ပေႃးဝႃႈ ၶႃႈပိူၼ်ႈတၢႆၶႃႈၼေႃႈ၊ ၶႃႈတၢႆၵေႃႈ ႁႅမ်တၢႆၼႆၶႃႈၼႃႇၼေႃႈ။ ပေႃးတၢင်းတႆးၶႃႈၼေႃႈ ၵေႃႈၸႂ်ႉတူဝ်ၼႆႉၼႆၶႃႈၼေႃႈ။ ฟ อา ฟา ၼႆၶႃႈၼေႃႈ။ ฟ อา ฟา ไม้เอก ฝ้า ฟ อา ฟา ไม้โท ฝา ฝา ฝ้า ฝา ဢၼ်ၼႆႉၵေႃႈ ฟ อี ฟี ฟ อี ฟี ไม้เอก ฟี่ ฟ อี ฟี ไม้โท ฝี ฝี ฟี่ ฝี ၼႆၶႃႈၼေႃႈ။ ဢၼ်ၼၼ်ႉၼႆႉ မီးသဵင်သရႃႉဢႃၵူၺ်းၼႆၶႃႈၼေႃႈ။ သရႃႉဢီ သရႃႉဢူ ၸိူဝ်းၼၼ်ႉမီးၼႆၶႃႈ ၼႆၶႃႈၼေႃႈ။ မၼ်းတၢႆတူဝ်ၼႆၶႃႈၼေႃႈ။ သဵင်ၶေႃးလၶၢင်ႇၼႆၶႃႈၼေႃႈ။ သဵင်ၶေႃးလၶၢင်ႇၼႆႉ တၢႆတူဝ်ၼႆၶႃႈၼေႃႈ။ မီးသရႃႉဢႃၵူၺ်းၼႆၶႃႈၼေႃႈ။ ယဝ်ႉၵေႃႈ သဵင်ၾေႃးၽၢၼ်း ၾေႃးၾၼ်းၶႃႈၼေႃႈ၊ ၾေႃးၾၼ်း ၸႂ်ႈၶႃႈၼေႃႈ။ သဵင်ၾေႃးၾၼ်းၼႆႉၵေႃႈ မီးသွင်တူဝ်ၼႆၶႃႈၼေႃႈ။ မီးသရႃႉဢႃ လႄႈတင်းသရႃႉဢီ သွင်တူဝ်ၵူၺ်းၼႆၶႃႈၼေႃႈ။ ဢၼ်ၸိူဝ်းၼၼ်ႉတႄႉ ဢမ်ႇမီးၼႆၶႃႈ။ ဢၼ်ၼႆႉၵေႃႈ ပီႈၼွင်ႉၶႃႈၵေႃႈ လဵပ်ႈႁဵၼ်းတွင်းၵၼ်ဝႆႉၼႆၶႃႈၼေႃႈ။ ပေႃးၶႃႈ တေႃႈလဵဝ်ၼႆႉ ၶႃႈႁဵၼ်းၼႆယဝ်ႉၼႆ ၵမ်းၼႆႉ တေမႃးထႅင်ႈ သရႃႉပဵၼ်လုပ်ႈၼႆၶႃႈၼေႃႈ။ ၸင်ႇဝႃႈ သရႃႉပဵၼ်လုပ်ႈ သရႃႉလူတ်းလုပ်ႈ ၼႆၶႃႈၼေႃႈ။ တေမႃးထႅင်ႈၼႆၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ တေၵိုတ်းလၢႆးၵၢၼ်ႁဝ်းၶႃႈဝႆႉတီႈၼႆႈၵွၼ်ႇၼႆၶႃႈၼေႃႈ။ ၵၢၼ်ႁဵၼ်းလိၵ်ႈထႆးႁဝ်းၶႃႈၼႆၶႃႈၼေႃႈ။ ပၢတ်ႈၼႃႈမႃးၵေႃႈ ႁဝ်းၶႃႈၸင်ႇၵွႆႈမႃးႁူပ်ႉထူပ်းၸွမ်းၵၼ်ထႅင်ႈၼႆၶႃႈၼေႃႈ။ ပီႈၼွင်ႉၶႃႈၵေႃႈ ၽိုၵ်းဢၢၼ်ႇဢွၵ်ႇသဵင် ၽိုၵ်းတႅမ်ႈဝႆႉဢၢၼ်ႇဝႆႉၼႆၶႃႈၼေႃႈ။ ပေႃးပၢတ်ႈၼႃႈမႃး ႁဝ်းၶႃႈတေၵႂႃႇထႅင်ႈဢၼ်မႂ်ႇၶႃႈၼေႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉၶႃႈၼေႃႈ တီႈၶဝ်ႈမႃးပၼ်ႁႅင်း တူၺ်းဝီႇတီႇဢူဝ်ႇၶႃႈ ၽၢၼ်ႇတၢင်းၶျွင်ႈယူႇထုပ်ႉ ၼွင်ႉၼွင်ႉၼႆၶႃႈၼေႃႈ။ သင်ၸိူဝ်ႉပီႈၼွင်ႉၶႃႈ တူၺ်းတၢင်းၽဵတ်ႉၾဵတ်ႉပုၵ်ႉၶႃႈၼႆၵေႃႈ ပေႃးဝႃႈပႆႇလႆႈတိတ်းတၢမ်းတီႈၶျွင်ႈယူႇထုပ်ႉၶႃႈၼႆၵေႃႈ ၽၢၵ်ႇတိတ်းတၢမ်းပႃးဢိတ်းၼိုင်ႈၼႆၶႃႈၼေႃႈ။ မီးၸိုဝ်ႈဝႃႈ ၼွင်ႉၼွင်ႉၼႆၶႃႈၼေႃႈ။ ၶႃႈၵေႃႈတေဢဝ်လိင်ႉၶလိပ်ႉဝီႇတီႇဢူဝ်ႇယူႇထုပ်ႉ ၼႂ်းယူႇထုပ်ႉၶႃႈၼေႃႈ မႃးသႂ်ႇဝႆႉပၼ်တီႈ ၼႂ်းၽဵတ်ႉၾဵတ်ႉပုၵ်ႉၶႃႈယူႇၼႆၶႃႈၼေႃႈ။ သင်ၸိူဝ်ႉဝႃႈပီႈၼွင်ႉၶႃႈ မႃးတူၺ်းမႂ်ႇမႂ်ႇၼႆၵေႃႈ ၽၢၵ်ႇတိတ်းတၢမ်းၶျွင်ႈယူႇထုပ်ႉၶႃႈဢိတ်းၼိုင်ႈၼႆၶႃႈၼေႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉၶႃႈၼေႃႈ တီႈၶဝ်ႈမႃးပၼ်ႁႅင်း ပၼ်ဢဵၼ်ပၼ်ႁႅင်းၶႃႈၼႆၶႃႈၼေႃႈ။ ယဝ်ႉၵေႃႈ မႃးလဵပ်ႈႁဵၼ်းလိၵ်ႈထႆး ၵႂႃႇၸွမ်းၵၼ်တီႈၶျွင်ႈယူႇထုပ်ႉၶႃႈၼႆၶႃႈၼေႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉၶႃႈ။ ႁဝ်းၶႃႈ ၸင်ႇၵွႆႈမႃးထူပ်းၸွမ်းၵၼ်ထႅင်ႈၶႃႈၼေႃႈ။ မႂ်ႇသုင်ၶႃႈ။